ၸၼ်ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇဢွၼ်ႇလၢႆး လႄႈ မႅပ်ႉရေႇတီႇဢူဝ်ႇ FM 99 မႅၵ်ႉၵႃႇႁိူတ်ႉ ႁဝ်းၶႃႈတင်းသဵင်ႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ တႃႇဝူင်ႈၼႆႉ ႁဝ်းၶႃႈလႆႈႁၢင်ႈႁႅၼ်းၶေႃႈမုၼ်း တၢင်းႁူႉၵႅမ်တူဝ် ၵဵဝ်ႇလူၺ်ႈလွင်ႈၼၢင်းယိင်း လႄႈ ၼမ်ႉၵတ်ႉၽူႈဢွၼ်ႁူဝ် တွၼ်ႈ 2 တေမီးယူႇထႅင်ႈႁႃႈၶေႃႈ။ ၼၢင်းယိင်းၵေႃႉပဵၼ်ၽူႈဢွၼ်ႁူဝ်ၼၼ်ႉ တေလႆႈမီးၼမ်ႉၵတ်ႉၸိူင်ႉၼင်ႇပႃႈတႂ်ႈၼႆႉ။ ႁူၵ်း မေႃထိင်းသိမ်းဢႃႇရူမ်ႇၸႂ်တူဝ်ၵဝ်ႇ လွင်ႈတုမ်ႉတိူဝ်ႉယွၼ်ႇၸႂ်တူဝ်ၵဝ်ႇ။ သင်မီးလွင်ႈဢမ်ႇထုၵ်ႇမႅၼ်ႈၸႂ်ႁိုဝ် မီးလွင်ႈဢမ်ႇပေႃးၸႂ်သေလွင်ႈလွင်ႈၼႆ တေဢမ်ႇႁဵတ်းဢွၵ်ႇၽၢင်ႁၢင်ႈၼႃႈတႃၸႂ်လမ် လႄႈ ႁိုတ်ႉထႃႉလႃႇတေႃႇၼႃႈၵူၼ်းတင်းၼမ်။ သင်ဢမ်ႇထုၵ်ႇမႅၼ်ႈၸႂ်ၼႆ တေလႆႈႁွင်ႉမႃးလၢတ်ႈၼႄပၼ်။ ၸဵတ်း မေႃလူလွမ်တူၺ်းထိုင်လုၵ်ႈၼွင်ႉ ၵူၼ်းႁိမ်းႁွမ်း။ တေလႆႈမေႃတွင်ႈထၢမ်လွင်ႈၼႃႈၵၢၼ် လႄႈ လွင်ႈသုၼ်ႇတူဝ်ၶွင်ၵူၼ်းၵေႃႉဢၼ်ႁဵတ်းၵၢၼ်ယူႇပႃႈတႂ်ႈၸဝ်ႈၵဝ်ႇ ဝႃႈၸွင်ႇၼႃႈၵၢၼ်ဢၼ်ႁဵတ်းဝႆႉၼၼ်ႉလီယူႇႁိုဝ်၊ ၵူၼ်းၼႂ်းၼႃႈႁိူၼ်းပဵၼ်ႁိုဝ်ၽွင်ႈ။ တေလႆႈတူၺ်းလူလွမ်ပၼ်လွင်ႈပၢႆးၸႂ် လႄႈ ၼႃႈၵၢၼ် ပၼ်ႁႅင်းၸႂ်ၵူၼ်းမိူင်း လႄႈ ၵူၼ်းၼႂ်းႁိူၼ်း လဵပ်ႈႁဵၼ်းလွင်ႈတၢင်းႁူႉမႂ်ႇမႂ်ႇယူႇတႃႇသေႇ ၸုင်ၸၼ်ပၼ်ႁႂ်ႈၵူၼ်းမိူင်း ၵူၼ်းႁိမ်းႁွမ်း လႄႈ ၵူၼ်းၼႂ်းၼႃႈႁိူၼ်း ႁႂ်ႈမီးလွင်ႈၶိုပ်ႈၼႃႈၶိုၼ်ႈယႂ်ႇ။ လွင်ႈၵူၼ်းမိူင်းဢမ်ႇမီးလွင်ႈၶိုၼ်ႈယႂ်ႇၼၼ်ႉ ယွၼ်ႉမီးၽူႈဢွၼ်ႁူဝ်ၼႂ်းၼႃႈၵၢၼ် ၼႂ်းဝၢၼ်ႈ ဢိူင်ႇပွၵ်ႉ ၼႂ်းလူင်ပွင်ၸိုင်ႈဢမ်ႇလီလႄႈ ၵူၼ်းမိူင်းၸင်ႇလႆႈထူပ်းဝႆႉလွင်ႈယၢပ်ႇၽိုတ်ႇ ယူႇဝႆႉၼႂ်းမိူင်းဢၼ်ဢမ်ႇမီးလွင်ႈလွတ်ႈလႅဝ်းထၢင်ႇႁၢင်ႈလႄႈ ဢမ်ႇၶိုၼ်ႈယႂ်ႇ။ ပႅတ်ႇ မေႃၸတ်းၵၢၼ်ၽၢႆႇၵၢၼ်ငိုၼ်း။ မိူင်းၼိုင်ႈမိူင်းလႄႈ ၼႃႈႁိူၼ်းၼိုင်ႈလင်ၼႆႉ သင်ဢမ်ႇမေႃၸတ်းၵၢၼ်ၽၢႆႇၵၢၼ်ငိုၼ်းၼႆ တေႁဵတ်းႁႂ်ႈဝၢၼ်ႈမိူင်းမိူင်းၼၼ်ႉ ႁိူၼ်းလင်ၼၼ်ႉ ၵွတ်ႇႁၢၼ်သေ ပဵၼ်ၼီႈပဵၼ်ၶွတ်ႇ။ ၵေႃႉပဵၼ်ၽူႈဢွၼ်ႁူဝ် ဢမ်ႇၼၼ် လူင်ပွင်ၸိုင်ႈ တေလႆႈၼႄလွင်ႈၵၢၼ်ငိုၼ်း ႁႂ်ႈၵူၼ်းမိူင်းႁပ်ႉႁူႉဝႃႈ မိူင်းၸဝ်ႈၵဝ်ႇၼၼ်ႉ မီးဝႆႉငိုၼ်းၵႃႈႁိုဝ် ငိုၼ်းၼၼ်ႉ တႃႇၸႂ်ႉၸၢႆႇသင်ၽွင်ႈ။ သင်ဝႃႈတေသိုဝ်ႉၶူဝ်းၶွင် တႃႇပူၵ်းပွင်ဝၢၼ်ႈမိူင်း ဢမ်ႇၼၼ် တႃႇလွင်ႈႁူမ်ႇလူမ်ႈၵူၼ်းမိူင်းၼႆၼၼ်ႉ တေလႆႈပွင်ႇလႅင်းၼႄၵူၼ်းမိူင်း ႁႂ်ႈႁပ်ႉႁူႉပႃး။ တေလႆႈတွင်ႈထၢမ်တၢင်းႁၼ်ထိုင်တီႈၵူၼ်းမိူင်းပႃးဝႃႈ ထုၵ်ႇလီသိုဝ်ႉႁိုဝ် လူင်းတိုၼ်းယူႇႁိုဝ် ၸိူဝ်းၼႆႉ။ ၼႂ်းၼႃႈႁိူၼ်းၵေႃႈ တေႃႇၼင်ႇၼၼ် တေသိုဝ်ႉသင် တေလူင်းတိုၼ်းသင်ၵေႃႈ တေလႆႈပွင်ႇလႅင်းၼႄၵူၼ်းၼႂ်းႁိူၼ်း ႁႂ်ႈႁပ်ႉႁူႉၸွမ်းဝႃႈ ၸွင်ႇႁၼ်လီၸွမ်း။ ၵဝ်ႈ မေႃတူၺ်းၶိုၼ်းလွင်ႈဢတ်ႉထတူဝ်ၵဝ်ႇ။ ၵၢၼ်လႆႈပဵၼ်ၽူႈဢွၼ်ႁူဝ်ႁိုဝ် လူင်ပွင်ၸိုင်ႈၼၼ်ႉ ယူႇတီႈၵူၼ်းမိူင်းႁိုဝ် ၵူၼ်းႁဵတ်းၵၢၼ်ၸွမ်းၵၼ်သေ ႁၼ်ဝႃႈမီးၼမ်ႉၵတ်ႉတႃႇပူၵ်းပွင်ဝၢၼ်ႈမိူင်းလႄႈ တူင်ႇဝူင်းၼႆသေ ၸင်ႇလိူၵ်ႈမႃးပဵၼ်တူဝ်တႅၼ်း။ ယွၼ်ႉၼၼ် တေဢမ်ႇလႆႈထၢင်ႇယႂ်ႇတူဝ်ၸဝ်ႈၵဝ်ႇဝႃႈ ၵတ်ႉၶႅၼ်ႇလိူဝ်သေတၢင်ႇၵေႃႉၼႆသေ ဢမ်ႇဢဝ်ပၢႆးဝူၼ်ႉမႂ်ႇ ဢမ်ႇၸွႆႈထႅမ်ၽႂ် ဢဝ်ၵၢင်ၸႂ်ၸဝ်ႈၵဝ်ႇပဵၼ်ယႂ်ႇသေ ၶႂ်ႈႁဵတ်းသင်ၵေႃႈႁဵတ်းၼၼ်ႉ တေၸၢင်ႈႁဵတ်းႁႂ်ႈၵူၼ်းမိူင်းလႄႈတၢင်ႇၵေႃႉ ဢမ်ႇၶႂ်ႈႁဵတ်းၵၢၼ် ဢမ်ႇၼၼ် ဢမ်ႇၶႂ်ႈႁဵတ်းၵၢၼ်ၸွမ်း။ 10 မေႃသၢင်ႈလွင်ႈယုမ်ႇယမ်။ လွင်ႈယုမ်ႇယမ်ၼႆႉ လမ်ႇလွင်ႈတႃႇၵူၼ်းၵူႈၵေႃႉ။ ဢမ်ႇဝႃႈလွင်ႈယုမ်ႇယမ် ၼႂ်းၵူၼ်းၵေႃႉဢၼ်ပဵၼ်ၵေႃႉႁၵ်ႉ ဢူၺ်းၵေႃႉ ၵူၼ်းႁဵတ်းၵၢၼ်ၸွမ်းၵၼ် ၼႂ်းၵၢၼ်ပၢႆးမၢၵ်ႈမီးလႄႈ ၵၢၼ်မိူင်းၸၢၵ်ႈဝႃႈ ပေႃးဢမ်ႇမီးလွင်ႈယုမ်ႇယမ်ၼိူဝ်ၵၼ်ၼႆ တႃႇတေႁဵတ်းၵၢၼ်ၸွမ်းၵၼ် ယူႇႁူမ်ႈသၢင်ႈၸွမ်းၵၼ် ပဵၼ်ဢူၺ်းလီၵၼ်ၼၼ်ႉ တေဢမ်ႇပဵၼ်မႃးလႆႈ။ ဢမ်ႇဝႃႈယိင်းႁိုဝ်ၸၢႆး တႃႇပဵၼ်မႃးၽူႈဢွၼ်ႁူဝ်လီၼၼ်ႉ တေလႆႈတႄႇၽိုၵ်းမႃး ၸဵမ်ၼႂ်းမုင်ႉႁေႃႁိူၼ်း ဝႃႈၼႆ။ ၶေႃႈမုၼ်းဢၼ်ၼႆႉ ႁဝ်းၶႃႈလႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ womeninleadership.com။ ယုမ်ႇယမ်ဝႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ သင်မီးတီႈၽိတ်းတီႈပိူင်ႈၼႆ ၶႅၼ်းတေႃႈပွႆႇဝၢင်းၶႂၢင်းပၼ် ဢမ်ႇၼၼ် ပၼ်ၶေႃႈမုၼ်းမႄးမႃး ၼႂ်းလၢႆးၵၢၼ်ႁဝ်းၶႃႈလႆႈၶႃႈဢေႃႈ။ တႃႇဝူင်ႈၼႆႉ ၶႃႈႁဝ်းၵွင်တိပ်ႉၵႅဝ်ႈ လၢႆးၵၢၼ်ႁႅင်းၸႂ်ယိင်း တေယွၼ်းမိူဝ်းၵွၼ်ႇၶႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။